ဢွၼ်ႇ ထဝ်ႈမွၼ်ႇၵေႃႉၼိုင်ႈ လုၵ်ႈလၢင်းမၼ်းၵေႃႉၼိုင်ႈ လႄႈ ၵေႃႉၼိုင်ႈ ဢမ်ႇထုၵ်ႇမေႃပေႃးၵႂၢမ်းၵၼ်။ မၼ်းဢဝ်ဢူႇႁိၵ်ႈ လွင်ႈမၼ်းပဵၼ်ပေႃႈၶဝ် လႄႈ လွၵ်းလၢႆးတၢင်ႇပိူင် ႁဵတ်းႁႂ်ႈၶဝ်ထုၵ်ႇမေႃၵၼ်သေတႃႉ ၵူၺ်းၵွမ်ႉလႆႈတၢင်းယၢပ်ႇလၢႆလၢႆၵူၺ်းလႄႈ ၵမ်းလိုၼ်းသုတ်း မၼ်းၸင်ႇဝူၼ်ႉလႆႈလွၵ်းလၢႆးဢၼ်ၼိုင်ႈ။ မၼ်းႁွင်ႉလုၵ်ႈလၢင်းမၼ်းမႃးႁိမ်းမၼ်းသေ ၸႂ်ႉၶဝ်ဢဝ်မႃးမႆႉတုမ်ႉၼိုင်ႈ ဝၢႆးသေၼၼ်ႉ ႁႂ်ႈၶဝ်ႁၵ်းတုမ်ႉမႆႉၼၼ်ႉ ႁင်းၽႂ်ႁင်းမၼ်း။ လုၵ်ႈၸၢႆးမၼ်းၸိူဝ်းၼၼ်ႉၵေႃႈ ၵႃႈမီးႁႅင်းၼၼ်ႉ ဢွၼ်ၵၼ်ႁၵ်းတႄႉတႄႉဝႃႈဝႃႈ။ ၵူၺ်းၵႃႈ ယွၼ်ႉဝႃႈ မႆႉပွတ်းဢၼ်ၼိုင်ႈလႄႈဢၼ်ၼိုင်ႈ ႁူမ်ႈတုမ်ၵၼ်သေ မီးႁႅင်းဝႆႉလႄႈ တိုၼ်းဢမ်ႇႁၵ်းလႆႈလႃးလႃး။ ၵမ်းၼၼ်ႉ ပေႃႈထဝ်ႈၸင်ႇၸၼ်မႆႉလႅမ်ႈလႂ်လႅမ်ႈၼၼ်ႉသေ တိုၼ်းၸႂ်ႉၶဝ်ႁၵ်းႁင်းၽႂ်ႁင်းမၼ်း။ ၵမ်းၼႆႉတႄႉ ႁၵ်းလႆႈငၢႆႈငၢႆႈသေ ပေႃးပဵၼ်ပွတ်းပဵၼ်ပႅတ်ႉၵႂႃႇသဵင်ႈ။ ၵမ်းၼၼ်ႉ ထဝ်ႈမွၼ်ႇၸင်ႇဢဝ်တုမ်ႉမႆႉသိၵ်ႈၼၼ်ႉ ႁဵတ်းပဵၼ်ပိူင်တႅၵ်ႈမၼ်းသေ သွၼ်လုၵ်ႈမၼ်း။ လုၵ်ႈႁၵ်ႉတင်းလၢႆဢိူၺ်း ဢဵၼ်ႁႅင်းလွင်ႈၽွမ်ႉႁူမ်ႈၼႆႉ ႁၼ်ယဝ်ႉဢမ်ႇၸႂ်ႈႁႃႉ။ သူၵိုင်ႇလီႁၵ်ႉႁူမ်ႈၵၼ်သေ ယူႇသဝ်းၼင်ႇၼၼ်ဢိူဝ်ႈ။ ပေႃးၼၼ်ၵွၼ်ႇ တၢမ်တူဝ်သူ သင်ႇၵဵတ်ႇၵင်ႈလႆႈလွင်ႈပိူၼ်ႈလူလၢႆဢိူဝ်ႈ။ ပေႃးတႅၵ်ႇယႅၵ်ႈၵၼ်တႄႉ တေမိူၼ်ၼင်ႇမႆႉသိၵ်ႈလႂ်သိၵ်ႈၼၼ်ႉ လူႉႁၵ်းလႆႈငၢႆႈငၢႆႈၼၼ်ႉသေ သူၸၢင်ႈလႆႈၶၢမ်ႇတၢင်းယႃႉၵဝ်းလႆႈငၢႆႈငၢႆႈသေလႄႈ လူႉလႅဝ်တူၵ်းသုမ်းပိူၼ်ႈဢိူဝ်ႈ။ ဢပုမ်ႇႁူဝ်ၼႆႉ သွၼ်ပၼ်ဝႃႈ ယၢႆႈၵၼ်ႁႅင်းလူႉ ၸူႉၵၼ်ႁႅင်းယႂ်ႇ ပေႃႈမႄႈမေႃၼႄတၢင်း လုၵ်ႈလၢင်းမေႃႁူႉၶေႃႈ ၼႆၼၼ်ႉယဝ်ႉ။ ယွၼ်းႁႂ်ႈတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ ဝႆႉပၼ်ပႃးၽွင်ႈၶႃႈ။ လိုၼ်းသုတ်း ၶွပ်ႈၸႂ်ပီႈၼွင်ႉ ၽူႈၶဝ်ႈမႃးပၼ်ႁႅင်းၶႃႈ တင်းသဵင်ႈၵူႈၵေႃႉယူႇၶႃႈ။